ทางนู้นเป็นสวนกล้วยนะฮะ สวนกล้วยทางตะวันออกนะฮะ ก็เดี๋ยวผมจะต้องมาเรียนดูตรงนี้ด้วยนะฮะ မၼ်းမီး ၵ ၵ ၶႄႈ ၵႃႇ ဢ တိတ်းသွင် ၸမ်ႈၼႃႈ ဢူး ၵ ပတ်းပတ်း ဢ ပတ်းပတ်း ၽႅတ်ႈ ဢၢဝ် တ တိတ်းသွင် ၼ ၽႅတ်ႈ ၸမ်ႈၼႃႈ တူၼ်း ဢွၵ်ႇသဵင်ႁူၵ်းတူၼ်းၼႆႉၶႃႈၼႃႇ သဵင်ႁူၵ်းတူၼ်း သဵင်ႁူၵ်းတူၼ်း ตรงนี้นะฮะ ก็ผมจะมาเริ่มตรงนี้ ฝึกอ่านเลยนะฮะ ฝึกอ่านด้วย ฝึกอ่านไปพร้อมๆ กันเนาะ เพื่อจะได้เข้าใจง่าย ผมคิดว่าไอ้เรื่องนี้มันก็เข้าใจง่ายอยู่แล้วนะฮะ ไอ้ชั้นที่นี่ ชั้นที่ผ่านมาหลายคลิปก็ แต่ละคลิปก็มันก็อย่างว่านั่นน่ะเนาะ มันอาจจะไม่ค่อยสวย หรือว่ามันก็อย่างว่า ก็จะต้องพยายามให้ดีที่สุดนะฮะ ၵ ပွတ်း ဝ ၽႅတ်ႈ ၵၢဝ်၊ ၵ ပွတ်း ဝ ၽႅတ်ႈ ယၵ်း ၵၢဝ်ႇ၊ ၵ ပွတ်း ဝ ၽႅတ်ႈ ၸမ်ႈ ၵၢဝ်ႈ၊ ၵ ပွတ်း ဝ ၽႅတ်ႈ ၸမ်ႈၼႃႈ ၵၢဝ်း၊ ၵ ပွတ်း ဝ ၽႅတ်ႈ ၸမ်ႈတႂ်ႈ ၵၢဝ်ႉ၊ ၵ ပွတ်း ဝ ၽႅတ်ႈ ယၵ်းၶိုင်ႈ ၵၢဝ်ႊ။ ၵၢဝ် ၵၢဝ်ႇ ၵၢဝ်ႈ ၵၢဝ်း ၵၢဝ်ႉ ၵၢဝ်ႊ။ ၶ ပွတ်း ဝ ၽႅတ်ႈ ၶၢဝ်၊ ၶ ပွတ်း ဝ ၽႅတ်ႈ ယၵ်း ၶၢဝ်ႇ၊ ၶ ပွတ်း ဝ ၽႅတ်ႈ ၸမ်ႈ ၶၢဝ်ႈ၊ ၶ ပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ ၶ ပွတ်း ဝ ၽႅတ်ႈ ၸမ်ႈတႂ်ႈ ၶၢဝ်ႉ၊ ၶ ပွတ်း ဝ ၽႅတ်ႈ ယၵ်းၶိုင်ႈ ၶၢဝ်ႊ။ ၶၢဝ် ၶၢဝ်ႇ ၶၢဝ်ႈ ၶၢဝ်း ၶၢဝ်ႉ ၶၢဝ်ႊ။ င ပွတ်း ဝ ၽႅတ်ႈ ငၢဝ်၊ င ပွတ်း ဝ ၽႅတ်ႈ ယၵ်း ငၢဝ်ႇ၊ င ပွတ်း ဝ ၽႅတ်ႈ ၸမ်ႈ ငၢဝ်ႈ၊ င ပွတ်း ဝ ၽႅတ်ႈ ၸမ်ႈၼႃႈ ငၢဝ်း၊ င ပွတ်း ဝ ၽႅတ်ႈ ၸမ်ႈတႂ်ႈ ငၢဝ်ႉ၊ င ပွတ်း ဝ ၽႅတ်ႈ ယၵ်းၶိုင်ႈ ငၢဝ်ႊ။ ငၢဝ် ငၢဝ်ႇ ငၢဝ်ႈ ငၢဝ်း ငၢဝ်ႉ ငၢဝ်ႊ။ ၸ ပွတ်း ဝ ၽႅတ်ႈ ၸၢဝ်၊ ၸ ပွတ်း ဝ ၽႅတ်ႈ ယၵ်း ၸၢဝ်ႇ၊ ၸ ပွတ်း ဝ ၽႅတ်ႈ ၸမ်ႈ ၸၢဝ်ႈ၊ ၸ ပွတ်း ဝ ၽႅတ်ႈ ၸမ်ႈၼႃႈ ၸၢဝ်း၊ ၸ ပွတ်း ဝ ၽႅတ်ႈ ၸမ်ႈတႂ်ႈ ၸၢဝ်ႉ၊ ၸ ပွတ်း ဝ ၽႅတ်ႈ ယၵ်းၶိုင်ႈ ၸၢဝ်ႊ။ ၸၢဝ် ၸၢဝ်ႇ ၸၢဝ်ႈ ၸၢဝ်း ၸၢဝ်ႉ ၸၢဝ်ႊ။ ก็ลดเสียงไม่ได้ มันหายเสียงไปไหนน่ะ သ ပွတ်း ဝ ၽႅတ်ႈ သၢဝ်၊ သ ပွတ်း ဝ ၽႅတ်ႈ ယၵ်း သၢဝ်ႇ၊ သ ပွတ်း ဝ ၽႅတ်ႈ ၸမ်ႈ သၢဝ်ႈ၊ သ ပွတ်း ဝ ၽႅတ်ႈ ယၵ်းၸမ်ႈ သၢဝ်ႈ၊ သ ပွတ်း ဝ ၽႅတ်ႈ ၸမ်ႈၼႃႈ သၢဝ်း၊ သ ပွတ်း ဝ ၽႅတ်ႈ ၸမ်ႈတႂ်ႈ သၢဝ်ႉ၊ သ ပွတ်း ဝ ၽႅတ်ႈ ယၵ်းၶိုင်ႈ သၢဝ်ႊ။ သၢဝ် သၢဝ်ႇ သၢဝ်ႈ သၢဝ်း သၢဝ်ႉ သၢဝ်ႊ။ ขออภัยนะครับ เมื่อกี้ผมมันลังเลไปหน่อย ၺ ပွတ်း ဝ ၽႅတ်ႈ ၺၢဝ်၊ ၺ ပွတ်း ဝ ၽႅတ်ႈ ယၵ်း ၺၢဝ်ႇ၊ ၺ ပွတ်း ဝ ၽႅတ်ႈ ၸမ်ႈ ၺၢဝ်ႈ၊ ၺ ပွတ်း ဝ ၽႅတ်ႈ ၸမ်ႈၼႃႈ ၺၢဝ်း၊ ၺ ပွတ်း ဝ ၽႅတ်ႈ ၸမ်ႈတႂ်ႈ ၺၢဝ်ႉ၊ ၺ ပွတ်း ဝ ၽႅတ်ႈ ယၵ်းၶိုင်ႈ ၺၢဝ်ႊ။ ၺၢဝ် ၺၢဝ်ႇ ၺၢဝ်ႈ ၺၢဝ်း ၺၢဝ်ႉ ၺၢဝ်ႊ။ ออกเสียงยาวนิดนึงนะฮะ ชั้นนี้ ตอนที่ 23 เนี่ยนะฮะ ตอน 23 เนี่ย ออกเสียงยาวนิดนึง တ ပွတ်း ဝ ၽႅတ်ႈ တၢဝ်၊ တ ပွတ်း ဝ ၽႅတ်ႈ ယၵ်း တၢဝ်ႇ၊ တ ပွတ်း ဝ ၽႅတ်ႈ ၸမ်ႈ တၢဝ်ႈ၊ တ ပွတ်း ဝ ၽႅတ်ႈ ၸမ်ႈၼႃႈ တၢဝ်း၊ တ ပွတ်း ဝ ၽႅတ်ႈ ၸမ်ႈတႂ်ႈ တၢဝ်ႉ၊ တ ပွတ်း ဝ ၽႅတ်ႈ ယၵ်းၶိုင်ႈ တၢဝ်ႊ။ တၢဝ် တၢဝ်ႇ တၢဝ်ႈ တၢဝ်း တၢဝ်ႉ တၢဝ်ႊ။ ထ ပွတ်း ဝ ၽႅတ်ႈ ထၢဝ်၊ ထ ပွတ်း ဝ ၽႅတ်ႈ ယၵ်း ထၢဝ်ႇ၊ ထ ပွတ်း ဝ ၽႅတ်ႈ ၸမ်ႈ ထၢဝ်ႈ၊ ထ ပွတ်း ဝ ၽႅတ်ႈ ၸမ်ႈၼႃႈ ထၢဝ်း၊ ထ ပွတ်း ဝ ၽႅတ်ႈ ၸမ်ႈတႂ်ႈ ထၢဝ်ႉ၊ ထ ပွတ်း ဝ ၽႅတ်ႈ ယၵ်းၶိုင်ႈ ထၢဝ်ႊ။ ထၢဝ် ထၢဝ်ႇ ထၢဝ်ႈ ထၢဝ်း ထၢဝ်ႉ ထၢဝ်ႊ။ ၼ ပွတ်း ဝ ၽႅတ်ႈ ၼၢဝ်၊ ၼ ပွတ်း ဝ ၽႅတ်ႈ ယၵ်း ၼၢဝ်ႇ၊ ၼ ပွတ်း ဝ ၽႅတ်ႈ ၸမ်ႈ ၼၢဝ်ႈ၊ ၼ ပွတ်း ဝ ၽႅတ်ႈ ၸမ်ႈၼႃႈ ၼၢဝ်း၊ ၼ ပွတ်း ဝ ၽႅတ်ႈ ၸမ်ႈတႂ်ႈ ၼၢဝ်ႉ၊ ၼ ပွတ်း ဝ ၽႅတ်ႈ ယၵ်းၶိုင်ႈ ၼၢဝ်ႊ။ ၼၢဝ် ၼၢဝ်ႇ ၼၢဝ်ႈ ၼၢဝ်း ၼၢဝ်ႉ ၼၢဝ်ႊ။ ပ ပွတ်း ဝ ၽႅတ်ႈ ပၢဝ်၊ ပ ပွတ်း ဝ ၽႅတ်ႈ ယၵ်း ပၢဝ်ႇ၊ ပ ပွတ်း ဝ ၽႅတ်ႈ ၸမ်ႈ ပၢဝ်ႈ၊ ပ ပွတ်း ဝ ၽႅတ်ႈ ၸမ်ႈၼႃႈ ပၢဝ်း၊ ပ ပွတ်း ဝ ၽႅတ်ႈ ၸမ်ႈတႂ်ႈ ပၢဝ်ႉ၊ ပ ပွတ်း ဝ ၽႅတ်ႈ ယၵ်းၶိုင်ႈ ပၢဝ်ႊ။ ပၢဝ် ပၢဝ်ႇ ပၢဝ်ႈ ပၢဝ်း ပၢဝ်ႉ ပၢဝ်ႊ။ ၽ ပွတ်း ဝ ၽႅတ်ႈ ၽၢဝ်၊ ၽ ပွတ်း ဝ ၽႅတ်ႈ ယၵ်း ၽၢဝ်ႇ၊ ၽ ပွတ်း ဝ ၽႅတ်ႈ ယၵ်းၸမ်ႈ ၽၢဝ်ႈ၊ ၽ ပွတ်း ဝ ၽႅတ်ႈ ၸမ်ႈၼႃႈ ၽၢဝ်း၊ ၽ ပွတ်း ဝ ၽႅတ်ႈ ၸမ်ႈတႂ်ႈ ၽၢဝ်ႉ၊ ၽ ပွတ်း ဝ ၽႅတ်ႈ ယၵ်းၶိုင်ႈ ၽၢဝ်ႊ။ ၽၢဝ် ၽၢဝ်ႇ ၽၢဝ်ႈ ၽၢဝ်း ၽၢဝ်ႉ ၽၢဝ်ႊ။ ၾ ပွတ်း ဝ ၽႅတ်ႈ ၾၢဝ်၊ ၾ ပွတ်း ဝ ၽႅတ်ႈ ယၵ်း ၾၢဝ်ႇ၊ ၾ ပွတ်း ဝ ၽႅတ်ႈ ၸမ်ႈ ၾၢဝ်ႈ၊ ၾ ပွတ်း ဝ ၽႅတ်ႈ ၸမ်ႈၼႃႈ ၾၢဝ်း၊ ၾ ပွတ်း ဝ ၽႅတ်ႈ ၸမ်ႈတႂ်ႈ ၾၢဝ်ႉ၊ ၾ ပွတ်း ဝ ၽႅတ်ႈ ယၵ်းၶိုင်ႈ ၾၢဝ်ႊ။ ၾၢဝ် ၾၢဝ်ႇ ၾၢဝ်ႈ ၾၢဝ်း ၾၢဝ်ႉ ၾၢဝ်ႊ။ မ ပွတ်း ဝ ၽႅတ်ႈ မၢဝ်၊ မ ပွတ်း ဝ ၽႅတ်ႈ ယၵ်း မၢဝ်ႇ၊ မ ပွတ်း ဝ ၽႅတ်ႈ ၸမ်ႈ မၢဝ်ႈ၊ မ ပွတ်း ဝ ၽႅတ်ႈ ၸမ်ႈၼႃႈ မၢဝ်း၊ မ ပွတ်း ဝ ၽႅတ်ႈ ၸမ်ႈတႂ်ႈ မၢဝ်ႉ၊ မ ပွတ်း ဝ ၽႅတ်ႈ ယၵ်းၶိုင်ႈ မၢဝ်ႊ။ မၢဝ် မၢဝ်ႇ မၢဝ်ႈ မၢဝ်း မၢဝ်ႉ မၢဝ်ႊ။ ယ ပွတ်း ဝ ၽႅတ်ႈ ယၢဝ်၊ ယ ပွတ်း ဝ ၽႅတ်ႈ ယၵ်း ယၢဝ်ႇ၊ ယ ပွတ်း ဝ ၽႅတ်ႈ ယၵ်းၸမ်ႈ ယၢဝ်ႈ၊ ယ ပွတ်း ဝ ၽႅတ်ႈ ၸမ်ႈၼႃႈ ယၢဝ်း၊ ယ ပွတ်း ဝ ၽႅတ်ႈ ၸမ်ႈတႂ်ႈ ယၢဝ်ႉ၊ ယ ပွတ်း ဝ ၽႅတ်ႈ ယၵ်းၶိုင်ႈ ယၢဝ်ႊ။ ယၢဝ် ယၢဝ်ႇ ယၢဝ်ႈ ယၢဝ်း ယၢဝ်ႉ ယၢဝ်ႊ။ ရ ပွတ်း ဝ ၽႅတ်ႈ ရၢဝ်၊ ရ ပွတ်း ဝ ၽႅတ်ႈ ယၵ်း ရၢဝ်ႇ၊ ရ ပွတ်း ဝ ၽႅတ်ႈ ၸမ်ႈ ရၢဝ်ႈ၊ ရ ပွတ်း ဝ ၽႅတ်ႈ ၸမ်ႈၼႃႈ ရၢဝ်း၊ ရ ပွတ်း ဝ ၽႅတ်ႈ ၸမ်ႈတႂ်ႈ ရၢဝ်ႉ၊ ရ ပွတ်း ဝ ၽႅတ်ႈ ယၵ်းၶိုင်ႈ ရၢဝ်ႊ။ ရၢဝ် ရၢဝ်ႇ ရၢဝ်ႈ ရၢဝ်း ရၢဝ်ႉ ရၢဝ်ႊ။ လ ပွတ်း ဝ ၽႅတ်ႈ လၢဝ်၊ လ ပွတ်း ဝ ၽႅတ်ႈ ယၵ်း လၢဝ်ႇ၊ လ ပွတ်း ဝ ၽႅတ်ႈ ၸမ်ႈ လၢဝ်ႈ၊ လ ပွတ်း ဝ ၽႅတ်ႈ ၸမ်ႈၼႃႈ လၢဝ်း၊ လ ဢႃ ပတ်ႉ ဝ ၽႅတ်ႈ ၸမ်ႈတႂ်ႈ လၢဝ်ႉ၊ လ ဢႃ ပတ်ႉ ဝ ၽႅတ်ႈ ယၵ်းၶိုၼ်ႈ လၢဝ်ႈ၊ လၢဝ် လၢဝ်ႇ လၢဝ်ႈ လၢဝ်း လၢဝ်ႉ လၢဝ်ႊ။ ဝ ဢႃ ပတ်ႉ ဝ ၽႅတ်ႈ ဝၢဝ်၊ ဝ ဢႃ ပတ်ႉ ဝ ၽႅတ်ႈ ယၵ်း ဝၢဝ်ႇ၊ ဝ ဢႃ ပတ်ႉ ဝ ၽႅတ်ႈ ၸမ်ႈ ဝၢဝ်ႈ၊ ဝ ဢႃ ပတ်ႉ ဝ ၽႅတ်ႈ ၸမ်ႈၼႃႈ ဝၢဝ်း၊ ဝ ဢႃ ပတ်ႉ ဝ ၽႅတ်ႈ ၸမ်ႈတႂ်ႈ ဝၢဝ်ႉ၊ ဝ ဢႃ ပတ်ႉ ဝ ၽႅတ်ႈ ယၵ်းၶိုၼ်ႈ ဝၢဝ်ႊ။ ဝၢဝ် ဝၢဝ်ႇ ဝၢဝ်ႈ ဝၢဝ်း ဝၢဝ်ႉ ဝၢဝ်ႊ။ ႁ ဢႃ ပတ်ႉ ဝ ၽႅတ်ႈ ႁၢဝ်၊ ႁ ဢႃ ပတ်ႉ ဝ ၽႅတ်ႈ ယၵ်း ႁၢဝ်ႇ၊ ႁ ဢႃ ပတ်ႉ ဝ ၽႅတ်ႈ ၸမ်ႈ ႁၢဝ်ႈ၊ ႁ ဢႃ ပတ်ႉ ဝ ၽႅတ်ႈ ၸမ်ႈၼႃႈ ႁၢဝ်း၊ ႁ ဢႃ ပတ်ႉ ဝ ၽႅတ်ႈ ၸမ်ႈတႂ်ႈ ႁၢဝ်ႉ၊ ႁ ဢႃ ပတ်ႉ ဝ ၽႅတ်ႈ ယၵ်းၶိုၼ်ႈ ႁၢဝ်ႊ။ ႁၢဝ် ႁၢဝ်ႇ ႁၢဝ်ႈ ႁၢဝ်း ႁၢဝ်ႉ ႁၢဝ်ႊ။ ဢ ဢႃ ပတ်ႉ ဝ ၽႅတ်ႈ ဢၢဝ်၊ ဢ ဢႃ ပတ်ႉ ဝ ၽႅတ်ႈ ယၵ်း ဢၢဝ်ႇ၊ ဢ ဢႃ ပတ်ႉ ဝ ၽႅတ်ႈ ၸမ်ႈ ဢၢဝ်ႈ၊ ဢ ဢႃ ပတ်ႉ ဝ ၽႅတ်ႈ ၸမ်ႈၼႃႈ ဢၢဝ်း၊ ဢ ဢႃ ပတ်ႉ ဝ ၽႅတ်ႈ ၸမ်ႈတႂ်ႈ ဢၢဝ်ႉ၊ ဢ ဢႃ ပတ်ႉ ဝ ၽႅတ်ႈ ယၵ်းၶိုၼ်ႈ ဢၢဝ်ႊ။ ဢၢဝ် ဢၢဝ်ႇ ဢၢဝ်ႈ ဢၢဝ်း ဢၢဝ်ႉ ဢၢဝ်ႊ။ จบแค่นี้นะครับ ผมก็เดี๋ยวอ่านไปเรื่อยๆ ก็เดี๋ยวมันจะกินเวลาเยอะไปนะ เดี๋ยวคลิปวิดีโอมันจะยาวเกินไป เวลาผมอัปโหลดเนี่ยมันจะช้านะฮะ ต้องใช้เวลาเป็นครึ่งชั่วโมง หรือว่าใช้ 1 โมงเลยนะ ใช้ 1 ชั่วโมงเลยนะ แต่ละคลิปอะ ถ้าหากว่ามันมี 11 12 นาทีเนี่ย ผมใช้ชั่วโมงกว่าๆ นะฮะ เวลามันเนาะ ต้องใช้เวลากว่าจะอัปโหลดเสร็จปุ๊บ ใช้เวลาชั่วโมงกว่าๆ นะฮะ มันแล้วแต่เน็ตช้านะฮะ แล้วแต่เน็ตดีหรือไม่ดี ถ้าเน็ตดีหน่อยมันก็เร็วเนาะ มันก็เร็วก็ไว ผมก็จะร่ำลาพี่น้องขอไปแค่นี้ ฝากกดไลค์ให้ผมด้วยนะครับ ขอขอบคุณครับทุกๆ คนนะ ผมรักกันทุกคน รักกันแบบพี่แบบน้องกัน แล้วก็มาเรียนรู้ตรงนี้ ไม่ต้องไปเรียนที่ไหนแล้วฮะ ก็เรียนที่นี่เลย จะได้เข้าใจง่ายนะฮะ ข้อไหนจะเรียนง่ายก็ผมก็จะพยายามเอามาลงให้พี่ๆ น้องๆ ให้ฟังกันได้นะฮะ แต่ว่ามันเป็นหนังสือไทยใหญ่เนาะ ผมก็อยากจะเรียนรู้กับภาษาของตนเองอะ อยู่ที่ไหน อยู่เมืองไหน ไปอยู่ที่ไหนก็ขอให้มีน่ะ ขอให้เราเรียนรู้ ผมก็มีแค่นี้ ขอขอบคุณครับทุกคน สวัสดีค่ะ မႂ်ႇသုင်ၵူႈၵေႃႉၶႃႈ။